ငၢမ်းၼႆႉ ပိူၼ်ႈၼႆႉ သုၼ်မွၵ်ႇမႆႉႁၢင်ႈလီၼႆႉ ဢၼ်ၼႆႉ ပဵၼ်တၢင်းၶဝ်ႈ ၶဝ်ႈမႃးႁႃတႄႉ ၶဝ်ႈမႃးတႄႉ တၢင်းၼႂ်းပုၼ်ႉၼႆႉၶႃႈၼေႃႈ။ ၼႆႉၶႃႈ လိူၼ်ႈ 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 ဢေႃႈ ၼႆႉၶႃႈ ၼႆႉၵေႃႈပဵၼ်တီႈပၢႆႉတီႈပိူၼ်ႈထႆႇၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်တၢင်းၶဝ်ႈမၼ်းၼႆႉၶႃႈၼေႃႈ၊ တၢင်းၶဝ်ႈမၼ်း တီႈပိူၼ်ႈထႆႇၶႅပ်းႁၢင်ႈၼႆႉၶႃႈၼေႃႈ။ ၶဝ်ႈမႃးတီႈၶဝ်ႈတၢင်းၼႂ်းပုၼ်ႉၶႃႈၼေႃႈ။ ဢေႃႈ ၼႆႉၶႃႈ ဢေႃႈ ၼႆႉၵေႃႈတေပဵၼ်တီႈပိူၼ်ႈထႆႇၶႅပ်းႁၢင်ႈၼႆႉၶႃႈၼေႃႈ။ ၸိုဝ်ႈမၼ်းၼႆႉၶႃႈ ၼႆႉၶႃႈၼေႃႈ။ ၼႆႉၶႃႈ မႃးၶႃႈ ၵမ်းႁဝ်းတေဢွၼ်ပီႈၼွင်ႉၶဝ် ၶဝ်ႈၵႂႃႇတေတူၺ်းတၢင်းၼႂ်းပုၼ်ႉၼႆႉၶႃႈၼေႃႈ၊ တူၺ်းၸွမ်းၵၼ်ယဝ်ႉၶႃႈၼေႃႈ။ ဢေႃႈ မႃးၶႃႈ မႃးၶႃႈ ပီႈၼွင်ႉၶဝ်။ ၵမ်းၼႆႉ ၼႆႉၵေႃႈ တေပဵၼ်တၢင်းၶဝ်ႈမႃးၼႆႉၶႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ႁဝ်းတိုၵ်ႉၶဝ်ႈၵႂႃႇၼႆႉၶႃႈၼေႃႈ။ သူၼ်မွၵ်ႇမႆႉငၢမ်းၼႆႉၶႃႈၼေႃႈ၊ သူၼ်မွၵ်ႇမႆႉႁၢင်ႈလီၼႆႉၶႃႈ ဝၢၼ်ႈၵဵင်းႁၢႆးၼႆႉ ပိူၼ်ႈႁဵတ်းၵူႈပီၶႃႈၼေႃႈ။ ပီၼိုင်ႈၵေႃႈ ပိူၼ်ႈႁဵတ်းၼႆႉၼႃႇ၊ ႁဵတ်းပီလႂ်ပီၼိုင်ႈၼႆႉၶႃႈၼေႃႈ။ ပီ 2020 ၼႆႉၶႃႈၼေႃႈ ပိူၼ်ႈႁဵတ်းၶႃႈ ပီမႂ်ႇ 2020 ၼႆႉၶႃႈၼေႃႈ ပိူၼ်ႈႁဵတ်းၼႆႉ လၢႆဝၼ်း လၢႆဝၼ်းၵေႃႈ ထပ်းၵၼ်ယူႇၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ သူၼ်မွၵ်ႇမႆႉငၢမ်းၼႆႉၶႃႈၼေႃႈ၊ သူၼ်မွၵ်ႇမႆႉႁၢင်ႈလီၼႆႉၶႃႈ ၵဵင်းႁၢႆးၼႆႉၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ ၼႆႉၵေႃႈ တေပဵၼ်တီႈပိူၼ်ႈထႆႇၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးထိုင်တၢင်းၶဝ်ႈမၼ်းယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ တေပီႈၼွင်ႉၶဝ် တေတူၺ်းထႅင်ႈၼႆႉၶႃႈၼေႃႈ။ တူၺ်းယၢဝ်းယၢဝ်းၸွမ်းၶႃႈၼေႃႈ။ ဢေႃႈ ၼႆႉၶႃႈ တၢင်းမူႇၵေႃႈ တေပဵၼ်တီႈၼမ်ႉၽုင်ႉၶိုၼ်ႈမႃးၼေႃႈ ၼေႃႈ ပိူၼ်ႈႁဵတ်းၼႆႉၶႃႈၼေႃႈ။ ပိူၼ်ႈႁဵတ်းဝႆႉ ထႆႇၶႅပ်းႁၢင်ႈမၼ်းၵေႃႈလီၼႆႉၶႃႈၼေႃႈ ၼႆႉၶႃႈ။ ၸွမ်းႁိမ်းႁွမ်းၵေႃႈ မီးမွၵ်ႇႁေၼႆႉၶႃႈၼေႃႈ။ ႁဝ်းတေထႆႇပိူၼ်ႈႁေ ပၼ်ပီႈၼွင်ႉၶဝ် ယၢဝ်းယၢဝ်းၶႃႈၼေႃႈ။ ယၢဝ်းယၢဝ်းၶႃႈၼေႃႈ။ မၢင်တီႈၵေႃႈ တေလၵ်းၵမ်း မၢင်တီႈၵေႃႈ တေဢမ်ႇလၵ်းၵမ်းၼႆႉၶႃႈၼေႃႈ။ တူၺ်းယၢဝ်းယၢဝ်းၼႆႉၶႃႈၼႃႈ။ ပေႃးၶႂ်ႈႁၼ်ၵေႃႈ ပေႃးၶႂ်ႈႁၼ်ၼမ်ၼမ်ၵေႃႈ တူၺ်းၼမ်ၼမ်ၼႆႉၶႃႈၼႃႈ။ တူၺ်းယၢဝ်းယၢဝ်းၼႆႉ ၼႆႉၶႃႈ။ ႁဝ်းတေထႆႇပၼ်ၼႄပီႈၼွင်ႉၶဝ် ၼမ်ၼမ်ၶႃႈၼေႃႈ။ တူၺ်းၼမ်ၼမ်ၶႃႈ။ မႃးၶႃႈ မႃးၶႃႈ။ ဢေႃႈ ၼႆႉၶႃႈ ၼႆႉဝႃႈပဵၼ်တီႈၼႆႈ ပဵၼ်တၢင်းၶဝ်ႈၶႃႈၼႃႈ။ မႅၼ်ႈသင်ၶႃႈၼႆႉ ၶႃႈပီႈပေႃႈ ၶဝ်ပေႃးလိုမ်းဝႃႈၼႆႉ ၼႆႉၶႃႈ ၼႆႉဝႃႈတေပဵၼ်ၽြႃးၼႃႈၶႃႈ ၽြႃး ဢၼ်ၸုမ်းမၢၵ်ႇၼင်ၵဵင်းႁၢႆးၶဝ်လႆႈၼႂ်းပီၼႆႉၼႃႈၶႃႈ ၼႆႉၶႃႈ ၼႆႉၵေႃႈပဵၼ်ၸိုဝ်ႈမွၵ်ႇမႆႉမၼ်းၼႆႉၶႃႈၼေႃႈ ၼႆႉၶႃႈ ၼႆႉၶႃႈ ၼႆႉၵေႃႈပဵၼ်ၽြႃး ၸုမ်းၵဵင်းႁၢႆးၶဝ်လႆႈၼႃႈၶႃႈၼေႃႈ တၢင်းၶဝ်ႈမႃးၶႃႈၼႆႉ ၼႆႉၶဝ်ၵေႃႈတေ ၶဝ်ႈမႃးတၢင်းၼႂ်းၶႃႈၼေႃႈ တူၺ်းၼမ်ၼမ်ၶႃႈၼေႃႈ တူၺ်းယၢဝ်းၶႃႈ မၢင်တီႈၵေႃႈလၵ်းၵမ်း မၢင်တီႈၵေႃႈတေဢမ်ႇလၵ်းၵမ်းၶႃႈၼေႃႈ ၼႆႉၶႃႈ။ ဢေႃႈ ၼႆႉၶႃႈ တူၺ်းၶႃႈ ပီႈၼွင်ႉၶဝ် မွၵ်ႇမႆႉၵေႃႈ ႁၢင်ႈလီၼႃႇၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်တၢင်းၶဝ်ႈမိူင်း ၶဝ်ႈမႃးမိူင်းၵႆၼၼ်ႉၼႃႇၶႃႈၼေႃႈ။ ပီႈၼွင်ႉၶဝ်ၵေႃႈ မႃးလဵၼ်ႈၼမ်ယူႇၼႃႇၶႃႈၼေႃႈ။ ၼႆႉၶႃႈ တူၺ်းၼမ်ၼမ်ၶႃႈၼေႃႈ။ ႁႂ်ႈပၼ်ပီႈၼွင်ႉၶဝ် ၼမ်ၼမ်ၶႃႈၼေႃႈ။ တူၺ်းၼမ်ၼမ်ၶႃႈ တူၺ်းယၢဝ်းယၢဝ်း ၸွမ်းၵၼ်ၼႆႉ။ ဢေႃႈ မွၵ်ႇမႆႉမၼ်းၵေႃႈ တေမီးလၢႆၸႃႉလၢႆသီၼႆႉၶႃႈၼေႃႈ၊ တေမီးလၢႆၸႃႉလၢႆမဵဝ်းၼႆႉၶႃႈၼေႃႈ၊ လၢႆၸႃႉလၢႆသီၼႆႉၶႃႈၼေႃႈ၊ သီၵေႃႈ တေမီးလၢႆမဵဝ်းၼႆႉၶႃႈၼေႃႈ။ သီၼိုင်ႈၵေႃႈ လဝ်ႈထႅင်ႈမဵဝ်း၊ သီၼိုင်ႈၵေႃႈ လဝ်ႈထႅင်ႈမဵဝ်းၼႆႉၶႃႈ၊ လဝ်ႈၽႂ်လဝ်ႈမၼ်းၼႆႉၶႃႈၼေႃႈ။ ၸၢင်ႈဝႃႈၵႃႈလႂ်ၼႆႉ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ တေပီႈၼွင်ႉၶဝ် မႃးၶီႇတူၺ်းႁိူဝ်းၼႆႉ မႃးၶီႇတူၺ်း မႃးလႄႇတူၺ်းၼႂ်းၼမ်ႉၼႆႉၶႃႈၼေႃႈ။ မႃးလႄႇတူၺ်းၼႂ်းၼမ်ႉ မႃးၶႃႈ မႃးၶႃႈ။ ဢေႃႈ ၼႆႉၶႃႈ တၢင်းပုၼ်ႉၵေႃႈ တေပဵၼ်တီႈပိူၼ်ႈတႅမ်ႈႁၢင်ႈဝႆႉၼႆႉၶႃႈၼေႃႈ၊ တႅမ်ႈႁၢင်ႈ တူၺ်းယၢဝ်းၸွမ်းၶႃႈၼေႃႈ။ မၢင်တီႈၵေႃႈ တေလၵ်းၵမ်း မၢင်တီႈၵေႃႈ တေဢမ်ႇလၵ်းၵမ်းၶႃႈၼေႃႈ။ ယၢဝ်းယၢဝ်းၸွမ်းၶႃႈၼေႃႈ။ တေႁူႉဝႃႈ တၢင်းယၢဝ်းမၼ်း တၢင်းၵၢင်မၼ်းၼၼ်ႉ မီးၵႃႈႁိုဝ်ၼႃႇၼေႃႈ။ တေထၢႆႇပီႈၼွင်ႉၶဝ် ငဝ်ႈတေႃႇပၢႆၶႃႈၼႃႇ၊ ထၢႆႇၼႄပီႈၼွင်ႉၶဝ်ၶႃႈ ငဝ်ႈတေႃႇပၢႆၶႃႈၼေႃႈ။ တူၺ်းယၢဝ်းယၢဝ်းၶႃႈၼေႃႈ။ ပေႃးၶႂ်ႈႁူႉၼင်ႇဝႃႈ တူၺ်းယၢဝ်းယၢဝ်းၼႆႉ ပေႃးၶႂ်ႈႁၼ်ၼင်ႇဝႃႈ တူၺ်းယၢဝ်း တူၺ်းႁိုင်ၶႃႈၼႃႇ။ တူၺ်းယၢဝ်းယၢဝ်းၼႆႉၶႃႈၼႃႇ။ ၵတ်းယဵၼ်ယဵၼ်ၶႃႈၼႆႉ ၼႆႉ ႁၼ်ၼမ်ႉၵႂႃႇၶႃႈၼႃႇ ၼႆႉၶႃႈၼႃႇ။ တူၺ်းယၢဝ်းယၢဝ်းၶႃႈၼႃႇ။ ဢေႃႈ ၼႆႉၶႃႈၼေႃႈ တၢင်းၼႃႈပုၼ်ႉၵေႃႈ တေပဵၼ်ၶူဝ်ၼႆႉၶႃႈၼေႃႈ။ တေလၼ်ႇတႆႈၵူဝ်ႇထႅင်ႈၵမ်းၼိုင်ႈၶႃႈၼႆႉ။ လၼ်ႇတႆႈၵူဝ်ႇၼႆႉ မိူဝ်ႈၵႆႈလႆႈလၼ်ႇၵေႃႈ လၼ်ႇဢဝ်ၵမ်းၵမ်းၼႆႉ တေလႆႈလၼ်ႇထႅင်ႈၶႃႈၼႆႉ။ မီးၶူဝ်သွင်တီႈၼႆႉၶႃႈၼႃႇ။ ၶူဝ်ၼမ်ၼႃႇၶႃႈၼႃႇ။ ၶူဝ် တေလၼ်ႇထႅင်ႈၵမ်းၵွၼ်ႇၶႃႈၼႃႇ။ မႃးၶႃႈၼေႃႈ။ မႃးလႄႇတူၺ်းတၢင်းမၼ်းၶႃႈၼေႃႈ။ ဢေႃႈ ၶႃႈၼေႃႈ ၵမ်းၼႆႉ ႁဝ်းၶႃႈတေလဵဝ် ငွၵ်ႈႁူဝ်မၼ်းမိူဝ်းၶိုၼ်းယဝ်ႉၼႃႇၶႃႈၼေႃႈ။ ၼႆႉၶႃႈ မႃးၶီႇႁိူဝ်းလဵၼ်ႈၼႆႉၶႃႈၼေႃႈ၊ ၶီႇႁိူဝ်းလဵၼ်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၶီႇႁိူဝ်းလဵၼ်ႈတီႈၼႆႈၶႃႈၼႃႇ၊ ၶီႇထိုင်တွၼ်ႈၼိူဝ်ၼႆႉ ငွၵ်ႈႁူဝ်လူင်းမိူဝ်းၼၼ်ႉၼႃႇ၊ မႃးၶီႇႁိူဝ်းလဵၼ်ႈ လဵၼ်ႈၼႆႉၶႃႈၼေႃႈ။ ၼႆႉၶႃႈ ငွၵ်ႈႁူဝ်လူင်းမိူဝ်းၵေႃႈယဝ်ႉယဝ်ႉၶႃႈၼေႃႈ။ ယဝ်ႉယဝ်ႉၶႃႈ ၼႆႉၶႃႈ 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 တေလႆႈလွတ်ႈထႅင်ႈ တႆႈၵူဝ်ႇထႅင်ႈၵမ်းၶႃႈၼႆႉ ထႅင်ႈၵမ်းသွင်ၵမ်းၵွၼ်ႇၶႃႈၼႆႉၼေႃႈ။ ဢေႃႈ ၼႆႉၶႃႈၼေႃႈ ၶူဝ်ထႅင်ႈဢၼ်ၼိုင်ႈ မူတ်းယဝ်ႉၼႆႉ ၶူဝ်လူတ်ႉ လႆႈၶၢမ်ႈလႆႈၶူဝ်ၼႆႉထႅင်ႈဢၼ်ၼိုင်ႈၼေႃႈ ၶၢမ်ႈၶူဝ် လႄႈၵေႃႈ တႆႈၶူဝ်ၼႆႉထႅင်ႈၵမ်းၼိုင်ႈၵေႃႈ ထိုင်တီႈၵဝ်ႇၶိုၼ်းယဝ်ႉ ၼၼ်ႉၼႃႇၼေႃႈ ၼႆႉၶႃႈ။ ယၢဝ်းယၢဝ်းၸွမ်းၵၼ်ၼေႃႈ ၼႆႉၼေႃႈ ဢၼ်ႁဝ်းၶႃႈမႃး မၼ်းၵေႃႈ ၵေႃႈ ပၢႆႉၵေႃႈ မီးတင်းတႂ်ႈပုၼ်ႉၶႃႈၼေႃႈ ၼႆႉၶႃႈ ပၢႆႉႁဝ်းမႃးႁၼ်ၵေႃႈ မိူဝ်ႈႁဝ်းၶိုၼ်ႈဢဝ်ၼႆႉ ႁၼ်ၼႆႉၶႃႈၼေႃႈ ၼႆႉၶႃႈ ၸိုင်ၶႃႈၶႃႈၼေႃႈ ယၢဝ်းယၢဝ်းၸွမ်းၵၼ်ၶႃႈၼေႃႈ။ ၼၼ်ႉၶႃႈၼေႃႈ။ ၵမ်းႁဝ်းၶႃႈ တေၵႂႃႇလူင်းယဝ်ႉၼႆၶႃႈၼႃႈၶႃႈ။ ႁဝ်းၶႃႈ တေၵႂႃႇလူင်းတီႈၼႆႈၼႆၶႃႈၼေႃႈ။ ၵမ်းၶႃႈၼေႃႈ။ ၼႆႉၶႃႈ တီႈပုၼ်ႉ တီႈၼႂ်း TNC ၼႆႉဝႃႈ ပိူၼ်ႈႁဵတ်း ပိူၼ်ႈတႅမ်ႈဝႆႉ ပိူၼ်ႈတႅမ်ႈႁၢင်ႈဝႆႉၼၼ်ႉၶႃႈၼေႃႈ။ ၼႆႉၶႃႈ ၵမ်းႁဝ်းၶႃႈ တေလူင်းယဝ်ႉၶႃႈၼေႃႈ။ ပႂ်ႉဢွၼ်ၵၼ်သိုပ်ႇ ပႂ်ႉတူၺ်းထႅင်ႈ ဝီႇတီႇဢူဝ်ႇ ဢၼ်တေမႃးၼႆႉထႅင်ႈၵမ်းၶႃႈၼေႃႈ။ ဝီႇတီႇဢူဝ်ႇ ဢၼ်တဵမ်တဵမ်ၼႆႉၶႃႈၼေႃႈ။ လႄႈၵေႃႈ ဢၼ်ၼၼ်ႉတႄႉ ႁဝ်းမႃးလႄႇ ႁဝ်းမႃးၶီႇႁိူဝ်းလဵၼ်ႈၼႆႉၶႃႈၼေႃႈ။ ပႂ်ႉတူၺ်းဝီႇတီႇဢူဝ်ႇ ဢၼ်တၢင်းၼႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။